မႂ်ႇသုင်ၶႃႈ ဝၼ်းၼႆႉၵေႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၶႃႈ။ မႃးႁူပ်ႉထူပ်းၵၼ် ၼႂ်းဝၼ်းထီႉ 19 ၶႃႈ လိူၼ်ထူၼ်ႈ 3 ၶႃႈ 2026 ၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉၵေႃႈ မီးၶၢဝ်ႇငၢဝ်းယူႇ သွင်ႁူဝ်ၶေႃႈၶၢဝ်ႇ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၽွင်းသိုၵ်းလွႆတဢၢင်း TNLA လႄႈ သိုၵ်းၶႄႇၵူဝ်းၵၢင်ႉ ၶဵင်ႈၶႅင်ၵၢၼ်သိုၵ်းၵၼ်လႄႈ ပဵၼ်ပၢင်တိုၵ်းၵၼ်ဝႆႉယူႇ။ သိုၵ်းၶႄႇၵူဝ်းၵၢင်ႉ ပွႆႇပၼ်ၽူႈယွမ်းသိုၵ်း ၶွင်ၵူၼ်းသိုၵ်းမၢၼ်ႈ ထႅင်ႈ 100 ပၢႆ တီႈဝဵင်းလူင်လႃႈသဵဝ်ႈ။ ႁူဝ်ၶေႃႈၶၢဝ်ႇထီႉသွင် 2 ဝၼ်းထပ်းၵၼ် ပၢင်ႁူပ်ႉထူပ်း ဢုပ်ႇဢူဝ်း ၽူႈယႂ်ႇၵူၼ်းလူင် သိုၵ်းတင်းသွင်ၽၢႆႇ လွႆတဢၢင်းလႄႈ ၸုမ်းသိုၵ်းၶႄႇၵူဝ်းၵၢင်ႉ တီႈဝဵင်းလဝ်ႉၵၢႆႇၶႃႈ ပီႈၼွင်ႉၶႃႈ။ ၼၼ်ႉ တီႈဝဵင်းလဝ်ႉၵၢႆႇ ပႆႇလႆႈလွင်ႈၶိုပ်ႈၼႃႈသင်လႄႈ ပႆႇတူၵ်းလူင်းၵၼ်လႆႈၶႃႈ ပီႈၼွင်ႉၶႃႈ။ ဢဝ်လႄႈ ပီႈၼွင်ႉၶႃႈ မႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ ၸုမ်းသိုၵ်းၶႄႇတူၵ်းႁၢႆၵူဝ်းၵၢင်ႉ လႆႈပွႆႇပၼ်လုၵ်ႈလၢင်းၼၢင်းမေး ႁူမ်ႈပႃးၽူႈယွမ်းသိုၵ်းၶွင်တပ်ႉသိုၵ်းမွင်ႇမၢၼ်ႇ လုၵ်ႈၼွင်ႉၶွင်မိၼ်းဢွင်ႇလၢႆႇ တီႈဝဵင်းလူင်လႃႈသဵဝ်ႈ ဝႃႈၼႆ။ ႁဝ်းၶႃႈတေလႆႈႁၼ်ဝႃႈ ၽွင်းယၢမ်းမိူဝ်ႈလဵဝ် သိုၵ်းလွႆလႄႈ တင်းသိုၵ်းၶႄႇၵူဝ်းၵၢင်ႉ ၶဵင်ႈၶႅင်ၵၢၼ်သိုၵ်းလႄႈ ပဵၼ်ပၢင်တိုၵ်းၵၼ် ၵျၢမ်းဝႆႉၶႃႈ တီႈမိူင်းသၼ်လွႆ ၸိုင်ႈတႆးပွတ်းႁွင်ႇႁဝ်းၶႃႈ။ မၼ်းတေပဵၼ်တီႈၵူတ်ႉၶၢႆ မၼ်းတေပဵၼ်တီႈၼမ်ႉၶမ်း လႆႈၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉ။ ယၢမ်းလဵဝ် လႆႈႁၼ်ၸုမ်းသိုၵ်းၶႄႇၵူဝ်းၵၢင်ႉ လႆႈပွႆႇပၼ်လုၵ်ႈလၢင်းၼၢင်းမေးလႄႈ ၽူႈယွမ်းသိုၵ်းၶွင်တပ်ႉသိုၵ်းမၢၼ်ႈ လုၵ်ႈၼွင်ႉၶွင်မိၼ်းဢွင်ႇလၢႆႇ ထႅင်ႈ 100 ပၢႆ။ ပီႈၼွင်ႉၵူၼ်းမိူင်းၼႂ်းပိုၼ်ႉတီႈတႄႉ လၢတ်ႈဝႃႈ ၼႂ်းၶၢဝ်းတၢင်း 4-5 လိူၼ်ပူၼ်ႉမႃးၼႆႉၵူၺ်း ၸုမ်းသိုၵ်းၶႄႇၵူဝ်းၵၢင်ႉ လႆႈပွႆႇပၼ်ၽူႈယွမ်းသိုၵ်းလႄႈ လုၵ်ႈလၢင်းၼၢင်းမေးၶွင် ၶွင်ႇသီႇတပ်ႉသိုၵ်းမၢၼ်ႈ မီးမွၵ်ႈ 1000 ပၢႆယဝ်ႉ ဝႃႈၼႆ။ ႁဝ်းၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈၼၼ်ႉ ဢမ်ႇႁတ်းယႃႉတဝ်ၵဝ်းလႄႈ ဢမ်ႇႁတ်းဢဝ်ႁိူဝ်းမိၼ် ပွႆႇမၢၵ်ႇသႂ်ႇဝဵင်းလူင်လႃႈသဵဝ်ႈ ဢမ်ႇၼၼ် ၼႂ်းပိုၼ်ႉတီႈၶွင်ၸုမ်းသိုၵ်းၶႄႇၵူဝ်းၵၢင်ႉသေတီႈ ယွၼ်ႉဝႃႈ ၵူဝ်ၽၢႆႇတၢင်းမိူင်းၶႄႇၼၼ်ႉ ၸႂ်လမ်။ ၶႄႇၵူဝ်းၵၢင်ႉ ယွၼ်ႉပဵၼ်ၶွၼ်ႉတဝ်ႉၶွင်မိူင်းၶႄႇၽႅၼ်ႇလိၼ်ယႂ်ႇ ႁဵတ်းၵၢၼ်ပၼ်မိူင်းၶႄႇၽႅၼ်ႇလိၼ်ယႂ်ႇၵေႃႈဝႃႈ။ ၵွပ်ႈၼၼ် သိုၵ်းမၢၼ်ႈ ဢမ်ႇႁတ်းယႃႉ ဢမ်ႇႁတ်းတဝ် ဢမ်ႇႁတ်းၵဝ်း ဢမ်ႇႁတ်းႁဵတ်းသင် တီႈၸုမ်းသိုၵ်းၶႄႇၵူဝ်းၵၢင်ႉ။ ႁိူဝ်းမိၼ်ဢမ်ႇၶိုၼ်ႈမၢၵ်ႇလူင်း ဢမ်ႇႁတ်းပွႆႇၶႃႈ တီႈၼႃႈတီႈၵုမ်းၵမ် ၸုမ်းသိုၵ်းၶႄႇၵူဝ်းၵၢင်ႉ။ ဝၼ်းမိူဝ်ႈၼႆႉၵေႃႈ ပေႃႈမႄႈၵူၼ်းမိူင်းတႄႉၵေႃႈ လႆႈႁၼ်ဝႃႈ ၼႂ်းၶၢဝ်းတၢင်း 5 လိူၼ်ပၢႆ ၸုမ်းသိုၵ်းၶႄႇၵူဝ်းၵၢင်ႉ ပွႆႇပၼ်ၽူႈယွမ်းသိုၵ်းလႄႈ လုၵ်ႈလၢင်းၼၢင်းမေးၶွင် ၶွင်ႇသီႇတပ်ႉသိုၵ်းမၢၼ်ႈ မွၵ်ႈ 1000 ပၢႆယဝ်ႉ ဝႃႈၼႆ။ ၵေႃႈသိုပ်ႇတူၺ်းငဝ်းလၢႆး ၵႂႃႇၸွမ်းၵၼ်ထႅင်ႈၶႃႈ ပီႈၼွင်ႉၶႃႈ။ သိုၵ်းမၢၼ်ႈလႄႈ သိုၵ်းၶႄႇၵူဝ်းၵၢင်ႉ သိုၵ်းမၢၼ်ႈ ၸွင်ႇသမ်ႉတေႁတ်းလုပ်ႇတိုၵ်းလႄႈ ႁုပ်ႈသိမ်းဢဝ်ၶိုၼ်း ၼႃႈတီႈၵုမ်းၵမ် မိူၼ်ၼင်ႇၶဝ်လုပ်ႇတိုၵ်းလႄႈ ႁုပ်ႈသိမ်းဢဝ်ၶိုၼ်း ၸုမ်းသိုၵ်းလွႆတဢၢင်း TNLA ႁႃႉ။ ဢမ်ႇၼၼ် သိုၵ်းမၢၼ်ႈ တေၵူဝ်မိူင်းၶႄႇၽႅၼ်ႇလိၼ်ယႂ်ႇသေလႄႈ ဢမ်ႇႁတ်းႁဵတ်းသင် တီႈၸုမ်းသိုၵ်းၶႄႇၵူဝ်းၵၢင်ႉႁႃႉ ၵေႃႈသမ်ႉၸၢင်ႈပဵၼ်လႆႈမိူၼ်ၵၼ်ၶႃႈ ပီႈၼွင်ႉၶႃႈ။ ပဵၼ်လႆႈတင်းသွင်ၽၢႆႇ သွင်တၢင်းၶႃႈ။ တေတိုၵ်း ဢမ်ႇတိုၵ်း ႁဝ်းၶႃႈ ပႂ်ႉတူၺ်းၵႂႃႇၸွမ်းၵၼ်ၶႃႈ ပီႈၼွင်ႉၶႃႈ။ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ ဝၢႆးသေ ၸုမ်းသိုၵ်းၶႄႇၵူဝ်းၵၢင်ႉ ဢဝ်ႁႅင်းသိုၵ်းၼပ်ႉႁူဝ်ပၢၵ်ႇ ၶဝ်ႈဝႅတ်ႉလွမ်ႉသေလႄႈ လုပ်ႇတိုၵ်း ၼႂ်းပိုၼ်ႉတီႈဝဵင်းၵူတ်ႉၶၢႆ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ လုပ်ႈလမ်းၸုမ်းသိုၵ်းလွႆတဢၢင်း TNLA ၸုမ်းတႃႉၽူင်းၵျေႃႇၶဝ် ဢွၵ်ႇၵႂႃႇၼႂ်းပိုၼ်ႉတီႈ။ သိုၵ်းၶႄႇၵူဝ်းၵၢင်ႉၶဝ် ၶဝ်ႈႁုပ်ႈသိမ်းလႄႈ ဢဝ်လႆႈဝဵင်းၵူတ်ႉၶၢႆယဝ်ႉ။ ၽၢႆႇတၢင်းၽူႈယႂ်ႇၵူၼ်းလူင် တပ်ႉသိုၵ်းလွႆတဢၢင်း TNLA ၸုမ်းတႃႉၽူင်းၵျေႃႇ မၢႆၽူင်း လႄႈ တႃႉမေႃႁိူင်း ၶဝ်ၸိူဝ်းၼႆႉ တူင်ႉတူဝ်လႄႈ တူင်ႉတိုၼ်ႇသေလႄႈ ၶိုၼ်ႈႁွတ်ႈႁူပ်ႉထူပ်း ၽူႈယႂ်ႇၵူၼ်းလူင် ၽၢႆႇၸုမ်းသိုၵ်းၶႄႇၵူဝ်းၵၢင်ႉ ၵမ်းလဵဝ် တီႈဝဵင်းလူင်လဝ်ႉၵႆႇ ၼႃႈလိၼ်ၶိုၵ်ႉတွၼ်းမၢႆ 1 ငဝ်ႈၸိုင်ႈၶွင်ၸုမ်းသိုၵ်းၶႄႇတူၵ်းႁၢႆၵူဝ်းၵၢင်ႉၶႃႈ ပီႈၼွင်ႉၶႃႈ။ ႁူပ်ႉထူပ်းဢုပ်ႇဢူဝ်းၵၼ် တႄႇမိူဝ်ႈဝၼ်းထီႉ 18 ၶႃႈ ပီႈၼွင်ႉၶႃႈ။ မိူဝ်ႈဝႃး မႃးထိုင်မိူဝ်ႈၼႆႉ ဝၼ်းထီႉ 19 2 ဝၼ်းထပ်းၵၼ် ႁၼ်ဝႃႈ သွင်ၸုမ်း ၽူႈယႂ်ႇၵူၼ်းလူင် ၶႄႇၵူဝ်းၵၢင်ႉ လႄႈတင်း လွႆတဢၢင်း TNLA ႁူပ်ႉထူပ်းဢုပ်ႇဢူဝ်းၵၼ် တီႈႁေႃတႄႇလူင်းႁႅမ်း တီႈဝဵင်းလူင်လဝ်ႉၵႆႇၶႃႈ ပီႈၼွင်ႉၶႃႈ။ သိုဝ်ႇၶၢဝ်ႇၼႂ်းပိုၼ်ႉတီႈတႄႉ လၢတ်ႈဝႃႈ ၽူႈယႂ်ႇၵူၼ်းလူင် တင်းသွင်ၽၢႆႇသွင်ပႃႈ ႁူပ်ႉထူပ်းဢုပ်ႇဢူဝ်းၵၼ် 2 ဝၼ်းထပ်းၵၼ် တီႈဝဵင်းလူင်လဝ်ႉၵႆႇ ၼႃႈတီႈၵုမ်းၵမ် ၸုမ်းသိုၵ်းၶႄႇတူၵ်းႁၢႆၵူဝ်းၵၢင်ႉ။ MNDAA ဢမ်ႇပႆႇလႆႈလွင်ႈတႅပ်းတတ်းသင် လႄႈ ပႆႇလႆႈမီးၶေႃႈတူၵ်းလူင်း လႆႈၸႂ်ၵၼ်သင်ၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ ဝူၼ်ႉဝႃႈ ၽၢႆႇတၢင်းသိုၵ်းလွႆတဢၢင်း TNLA ၶဝ် ၸုမ်းတႃႉၽူင်းၵျေႃႇ တေတုၵ်းယွၼ်း ဢဝ်ၶိုၼ်းၼႃႈတီႈၵုမ်းၵမ် ဢၼ်လႆႈတူၵ်းသုမ်းၵႂႃႇ ၵေႃႈၸၢင်ႈပဵၼ်လႆႈၶႃႈ ပီႈၼွင်ႉၶႃႈ။ ၽၢႆႇတၢင်းၸုမ်းသိုၵ်းၶႄႇၵူဝ်းၵၢင်ႉ ၵေႃႈဝူၼ်ႉဝႃႈ ဢမ်ႇၶႂ်ႈပၼ်ၶိုၼ်း ဢမ်ႇၼၼ် တေပၼ်ၶိုၼ်းယူႇႁႃႉ ပၼ်ၶိုၼ်းၵမ်ႈၽွင်ႈ ၵေႃႈၸၢင်ႈပဵၼ်လႆႈၶႃႈ ပီႈၼွင်ႉၶႃႈ။ ၵူၺ်းဢမ်ႇပၼ်ၶိုၼ်းတင်းမူတ်း။ ၵွပ်ႈၼၼ် ဝၼ်းမိူဝ်ႈၼႆႉ ႁူပ်ႉထူပ်းဢုပ်ႇဢူဝ်းၵၼ် ၶၢဝ်းတၢင်း 2 ဝၼ်းယဝ်ႉၶႃႈ ပႆႇလႆႈမီးလွင်ႈတႅပ်းတတ်းသင် ၵဵဝ်ႇၵပ်းလူၺ်ႈလွင်ႈၼႃႈတီႈၵုမ်းၵမ် သိုၵ်းတင်းသွင်ၽၢႆႇ TNLA လႄႈ ၸုမ်းသိုၵ်းၶႄႇၵူဝ်းၵၢင်ႉ သွင်ပီႈၼွင်ႉ ဢူၺ်းလီပွတ်းႁွင်ႇ မိူဝ်ႈတၢင်းႁၵ်ႉၵၼ် ပိူၼ်ႈႁၼ်သမ်ႉပေႃးယွင်ႈဢၢမ်းၶႃႈ ယၢမ်းလဵဝ် တႄႉဢမ်ႇထုၵ်ႇဢမ်ႇမႅၼ်ႈၵၼ် ယွၼ်ႉဝႃႈ ၼႃႈတီႈသွၼ်ႉၵၼ် ႁိမ်ၵၼ်ဢုပ်ႉပိူင်ႇ ၽႂ်ၶႂ်ႈလႆႈ ၽႂ်ၶႂ်ႈပဵၼ် ၽႂ်ၵေႃႈၶႂ်ႈၵဵပ်းသိုၵ်း ၽႂ်ၵေႃႈၶႂ်ႈၵဵပ်းၶွၼ်ႇ မၼ်းပဵၼ်လွင်ႈၵၢၼ်ၵႃႉၶၢႆလႄႈ ပၢႆးမၢၵ်ႈမီး ပုၼ်ႈသုၼ်ႇတူဝ် ႁင်းၽႂ်ႁင်းမၼ်းၶႃႈ ပီႈၼွင်ႉၶႃႈ။ ဢမ်ႇလႆႈႁဵတ်းတႃႇပီႈၼွင်ႉၵူၼ်းမိူင်း ဢမ်ႇလႆႈႁဵတ်းတႃႇၽႂ် ႁဵတ်းတႃႇမုၵ်ႉၸုမ်းလႂ်မုၵ်ႉၸုမ်းၼၼ်ႉ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ႁဝ်းၶႃႈမႃးတူၺ်း မုၵ်ႉၸုမ်းဢူၺ်းလီပွတ်းႁွင်ႇ လႆႈတႅၵ်ႇ လႆႈထႅၵ်ႇ လႆႈယႅၵ်ႈ လႆႈတႅၵ်ႇၵၼ် ဢမ်ႇမိူၼ်မိူဝ်ႈဢွၼ်တၢင်း တီႈၶဝ်ၼၼ်ႉႁၵ်ႉၵၼ် လႄႈ ထုၵ်ႇမႅၼ်ႈၵၼ်ၶႃႈ။ မိူဝ်ႈပႆႇမီးပၢင်တိုၵ်း မိူဝ်ႈပႆႇလိုပ်ႈလမ်းသိုၵ်းတႆးလႄႈသိုၵ်းမၢၼ်ႈ ၵူၺ်းဝၢႆးသေလိုပ်ႈလမ်းလႆႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး လႄႈ ၸုမ်းသိုၵ်းမွင်ႇမၢၼ်ႈ လႆႈၼႃႈတီႈၵုမ်းၵမ်ယဝ်ႉ ႁိမ်ၵၼ် ၸႅၵ်ႇထႅၵ်ႇၽႄၵၼ် မိူၼ်မႃႁိမ်ၼိူဝ်ႉႁိမ်လုၵ်ႇၶႃႈ ပီႈၼွင်ႉၶႃႈ။ ႁိမ်ၵၼ်ၵိၼ် ႁိမ်ၵၼ်ယူႇ ၽႂ်ၵေႃႈၶႂ်ႈၵိၼ် ၽႂ်ၵေႃႈၶႂ်ႈယူႇ ၽႂ်ၵေႃႈၶႂ်ႈလႆႈ ၽႂ်ၵေႃႈၶႂ်ႈဢဝ် ၼင်လိၼ်မိူင်းတႆးႁဝ်းၶႃႈ ၽႄၸႅၵ်ႇထႅၵ်ႇၵႂႃႇ ပဵၼ်ပွတ်းပဵၼ်တွၼ်ႈ။ တပ်ႉသိုၵ်းတႆးႁဝ်းတႄႉ ဢမ်ႇလႆႈသင် ႁဵတ်းၵူၼ်းၵွင်လင်သေ တူၺ်းပွႆး ၸုမ်းၼၼ်ႉၵုမ်းၵမ် ၸုမ်းၼႆႉၵုမ်းၵမ်ၵႂႃႇၵူၺ်းၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ တႆးႁဝ်းၶႃႈ ဢမ်ႇမီးၵူၼ်းတီႈယူႇၽၢႆႇလင်သေလႄႈ ၵမ်ႉထႅမ်လႄႈ ပၼ်ႁႅင်း ဢၢႆႈၶဝ်ၸိူဝ်းၼႆႉ ႁဵတ်းလႆႈ ယွၼ်ႉဝႃႈ မိူင်းၶႄႇၽႅၼ်ႇလိၼ်ယႂ်ႇ ၵမ်ႉထႅမ်လႄႈ ပၼ်ႁႅင်း ဢမ်ႇၸႂ်ႈဝႃႈ ၶဝ်ၵတ်ႉၶႅၼ်ႇသင်ၶႃႈ ပီႈၼွင်ႉၶႃႈ။ မိူၼ်ၼင်ႇ TNLA ယၢမ်းလဵဝ် ဢမ်ႇမီးၼမ်ႉၵတ်ႉသင်ၶႃႈ ပီႈၼွင်ႉၶႃႈ။ တႃႇတေလိုပ်ႈတိုၵ်းသိုၵ်းမၢၼ်ႈၵေႃႈ ဢမ်ႇပေႉ၊ တႃႇတေလိုပ်ႈတိုၵ်းသိုၵ်းၶႄႇၵူဝ်းၵၢင်ႉ ဢၼ်ပဵၼ်မုၵ်ႉၸုမ်းဢူၺ်းလီပွတ်းႁွင်ႇၵေႃႈ ဢမ်ႇပေႉၶႃႈ။ ၵွပ်ႈၼၼ် ႁဝ်းၶႃႈလႆႈႁၼ် မိူဝ်ႈပူၼ်ႉမႃးၼၼ်ႉ ဢမ်ႇၸႂ်ႈၶဝ်ၵတ်ႉၶႅၼ်ႇသင်ၶႃႈ၊ ယွၼ်ႉၸႂ်ႉသိုၵ်းမႃမူႇ လၢႆမူႇလၢႆၸုမ်းသေလႄႈ လိုပ်ႈလမ်းတပ်ႉသိုၵ်းတႆးႁဝ်းလႄႈ တပ်ႉသိုၵ်းမၢၼ်ႈလႄႈ ဢွင်ႇပေႉၵူၺ်းၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉၵေႃႈ တႅၵ်ႇလႅင်းလီဝႃႈ ၸုမ်းသိုၵ်းလွႆ TNLA ၼၼ်ႉ ဢမ်ႇမီးၼမ်ႉၵတ်ႉသင်ၶႃႈ ပီႈၼွင်ႉၶႃႈ။ ၼႆႉၵေႃႈ ပဵၼ်ၶၢဝ်ႇၶိုတ်းတၼ်း ဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ တွၼ်ႈၼႂ်းလၢႆးၵၢၼ်ၶၢဝ်ႇၶႃႈ လႆႈသုတ်းသဵင်ႈၵႂႃႇယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉႁဝ်းၶႃႈ တီႈၶဝ်ႈမႃး ၵူတ်းသျႄး ၵူတ်းလၢႆႉ လႄႈ ၵူတ်းတိတ်းတၢမ်းပၼ် ၸွင်ႈၾဵတ်ႉပုၵ်ႉ လႄႈ ၸွင်ႈယူႇထုပ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ တႄႇဝၼ်းမိူဝ်ႈၼႆႉ ၶႃႈတေယွၼ်းၵိုတ်းတိုဝ်ႉလၢႆးၵၢၼ် ဢဝ်ဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။